ၶိုၼ်ႈမႃး ပၢႆႈဢဝ်ၵေႃႈ ဢဝ်ႁူဝ်ၽေႃးၶႃႈၶိုၼ်း ႁူဝ်ၽေႃးၶႃႈၶိုၼ်း။ ဢၼ်ၼႆႉပဵၼ်ၵုင်ႇမုၼ်ယႂ်ႇၶႃႈ ၽႅၼ်ႇလိၼ်။ ဝၼ်းမိူဝ်ႈၼႆႉ ပိူၼ်ႈၶႂ်ႈလႆႈၽႅၼ်ႇလိၼ်ႁဝ်း ပိူၼ်ႈၶႂ်ႈလႆႈၵူၼ်းႁဝ်းၶႃႈ။ ၽူႈၶဵၼ်ၶႂ်ႈလႆႈၽႅၼ်ႇလိၼ်ၼႆႉၶႃႈ။ ၵူၼ်းမိူင်းၼႆႉ ၶႂ်ႈပၢႆႈၸိူင်ႉႁိုဝ်ပၢႆႈ၊ ၶႂ်ႈငိူဝ်ႈၸိူင်ႉႁိုဝ်ငိူဝ်ႈ၊ ၶႂ်ႈတၢႆၸိူင်ႉႁိုဝ်တၢႆ ပိူၼ်ႈသူၼ်ၸႂ်ၶႃႈ။ သုၼ်ႇလႆႈသုၼ်ႇပဵၼ်ၵေႃႉၼိုင်ႈ ၵမ်ႇၽႃႇမၵ်းမၼ်ႈဝႆႉဝႃႈ ၽႂ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵေႃႉၼႆႉ မၼ်းၽိတ်းလႄႈၼႆ။ ၽူႈၶဵၼ်ႁဝ်းၶႃႈ မႃးပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ၵူၼ်းမိူင်းတႆးႁဝ်းၼႆႉ တေႃႇထိုင်ဝၼ်းၼႆႉ 71 ပီ 72 ပီၶႃႈ။ ၽႂ်မႃးသူၼ်ၸႂ်ၶႃႈ သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းတႆး။ ၵူၼ်းမိူင်းတႆးႁဝ်းတၢႆ မီးၶႃႈ မီးၶႃႈၼႆႉ။ မိူင်းတႆးၼႆႉ မိူၼ်မိၼ်းမႃးလမ်းမႃး ပႃးၶႂ်ႈၶဝ်ႈၶဝ်ႈ ပႃးၶႂ်ႈၶဝ်ႈဢွၵ်ႇ ၽႂ်ၵေႃႈ မဝ်ၶုၼ်ႁွၼ်းၼႆႉ။ ၵေႃႈၶွင်သၽႃႇဝ ပိူၼ်ႈၶႂ်ႈယႃႉ ၸိူင်ႉႁိုဝ်ယႃႉ ႁဝ်းၶႃႈဢမ်ႇမီးသိတ်ႉၵၢၼ်ၵႅတ်ႇၶႄယင်။ ၶုၼ်မိူင်းႁဝ်း ၵႃႈၸဝ်ႈၸၢၼ်ႈႁဝ်း ၶႂ်ႈတဵၵ်းၸိူင်ႉႁိုဝ်တဵၵ်း ၸၢင်ႈႁဵတ်းၵႅတ်ႇၶႄ။ ဢၼ်ၼႆႉၵေႃႈဝႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇဝႃႈ ၽႅၼ်ႇလိၼ်ဢၼ်ၼၼ်ႉၼႆႉ ပုၼ်ႈၽွၼ်းမီးၼိူဝ်ၵူၼ်းမိူင်းႁဝ်းၶႃႈ ၵူႈၵေႃႉၵူႈၵူၼ်းဢေႃႈ ဢၼ်ဝႃႈၼၼ်ႉ ပီမႂ်ႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ဝူၼ်ႉပၼ်ဢိတ်းၼိုင်ႈ၊ ၶႃႈႁဝ်းဢဝ်ပုၼ်ႈၽွၼ်းၼၵ်းၼႃပၼ်ဢိတ်းၼိုင်ႈ။ ႁဝ်းၶႃႈ ယႃႇပေယူႇမဝ်ၵိၼ်မၢင်ၵၼ်သေၵမ်းၼႆၼၼ်ႉ။ ဢၼ်ၼႆႉ ၶေႃႈထီႉသၢမ်။ မိူဝ်ႈၵႆႈၶဝ်ၶႃႈဝႃႈ ႁၵ်ႉၸိူဝ်ႉၶိူဝ်းၼႆႉ မီးသီႇဢၼ်ၼႆၶႃႈ။ ၶေႃႈထီႉသီႇၼႃႇ ပႃႇမႆႉၼၼ်ႉ ပေႃးဢမ်ႇမီးသိူဝ် ပေႃးဢမ်ႇမီးငူး ပေႃးဢမ်ႇမီးၸၢင်ႉ ပိူၼ်ႈလပ်းတႃ လပ်းတႃၶဝ်ႈပႃႇမိူဝ်ႈလႂ်ၵေႃႈ ပိူၼ်ႈဢမ်ႇၵူဝ်ၶႃႈ။ ပႃႇမႆႉၼႆႉ မၼ်းမီးသိူဝ် မီးငႃး မီးငူး မီးၸၢင်ႉ မီးမီ လၢတ်ႈတီႈၶဝ်ႈပႃႇ မၼ်းလႆႈသတိၶႃႈ မၼ်းလႆႈၵူဝ်ၶႃႈ။ ပေႃးၸိူင်ႉၼႆ ဝၢၼ်ႈမိူင်းႁဝ်း မီးတပ်ႉသိုၵ်းၼႆႉ ႁဝ်းၶႃႈလႆႈတွၼ်ႈသွၼ်မႃးယဝ်ႉၶႃႈလူး။ ႁဵင် 947 ႁဝ်းၶႃႈသုမ်းမိူင်းမႃးၼႆႉ ယွၼ်ႉပိူဝ်ႈသင်ဢႃႈ၊